မႂ်ႇသုင်ပီႈၼွင်ႉၽူႈပၼ်ႁႅင်းသိုဝ်ႇၶၢဝ်ႇႁဝ်းၶဝ်တင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 18 လိူၼ်ထူၼ်ႈ 10 2025 ၼႆၶႃႈ။ ဢွၼ်တၢင်းၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ TNLA လႆႈသုမ်းဝဵင်းသီႇပေႃႉ ပၼ်သိုၵ်းမၢၼ်ႈသေလႄႈ သိုၵ်းမၢၼ်ႈသိမ်းဢဝ်လႆႈၶိုၼ်း ဝဵင်းသီႇပေႃႉၶိုၼ်းတင်းမူတ်းယဝ်ႉၼႆၶႃႈ။ ဝဵင်းသီႇပေႃႉ ဢၼ်ပဵၼ်ဝဵင်းၵဝ်ႇၵႄႇၵိုၵ်းပိုၼ်း ဢၼ်မီးတီႈၼႂ်းၸိုင်ႈတႆးပွတ်းႁွင်ႇၼၼ်ႉ ၼႂ်းဝၼ်းထီႉ 16 လိူၼ်ထူၼ်ႈ 10 2025 ပူၼ်ႉမႃး ၶၢဝ်းယၢမ်းဝၢႆးဝၼ်း 3 မူင်းၼႆႉ TNLA ၸုတ်ႇၽဝ်ပႅတ်ႈ လုမ်းပွင်ၵၢၼ်ဢုပ်ႉပိူင်ႇ ၼႂ်းဝဵင်းသီႇပေႃႉ မိူၼ်ၼင်ႇ လုမ်းၽၢႆႇၽွင်းငမ်းၵူႈလွင်ႈလွင်ႈလႄႈ လုမ်းၽၢႆႇၽုၵ်ႇသွမ်ႈ လုမ်းၽၢႆႇမၢႆၽၢင်တီႈလိၼ်လႄႈ ၶွၵ်ႈၶင် ႁူင်းႁႅမ်းၵၢင်ဝဵင်းသီႇပေႃႉသေဢမ်ႇၵႃး ၾႆးမႆႈပႃးႁိူၼ်းယေးၵူၼ်းမိူင်းၵမ်ႈၽွင်ႈ ဝႃႈၼႆၶႃႈဢေႃႈ။ ဝၢႆးသေၼၼ်ႉၵေႃႈ TNLA ၶဝ် ဢမ်ႇၸၢင်ႈသိုပ်ႇႁပ်ႉမိုဝ်းတိုၵ်းသိုၵ်းမၢၼ်ႈလႆႈယဝ်ႉသေလႄႈ ၸင်ႇလႆႈပွႆႇၽႃႈ ထွႆဢွၵ်ႇဝဵင်းပၼ်သိုၵ်းမၢၼ်ႈတင်းမူတ်းယဝ်ႉသေ ၼႂ်းၶၢဝ်းယၢမ်းၵၢင်ၶမ်ႈၼၼ်ႉ တပ်ႉၶိုၵ်ႉတွၼ်းသိုၵ်းမၢၼ်ႈ ၶဝ်ႈၽႅဝ်ၼႂ်းဝဵင်းသီႇပေႃႉၵႂႃႇၼႆၶႃႈ။ ထိုင်မႃးၼႂ်းဝၼ်းထီႉ 17 လိူၼ်ထူၼ်ႈ 10 2025 ၼႆႉ ယၢမ်းၵၢင်ၼႂ်ၸဝ်ႉ တပ်ႉသိုၵ်းမၢၼ်ႈ ၶဝ်ႈယိုတ်းသိမ်းဢဝ်လႆႈဝဵင်းသီႇပေႃႉတင်းမူတ်းယဝ်ႉသေလႄႈ ဝၢႆးၼၼ်ႉ တေႃႇႁႅင်းသိုၵ်းၶဝ် လတ်းၽၢၼ်ႇပၢႆႉၶဝ်ႈဝဵင်းသေ ၶဝ်ႈၼႂ်းဝဵင်းသမ်ႉ ပေႃးပဵၼ်သၢႆလူင်ဝႆႉ မီးၸၢဝ်းၶိူဝ်းမၢၼ်ႈၶဝ်လႄႈ ပီႈၼွင်ႉလုၵ်ႈမေးၵူၼ်းသိုၵ်းၶဝ် မႃးပႂ်ႉႁူဝ်တၢင်းသေလႄႈ ပႂ်ႉႁူမ်ၸူမ်းႁပ်ႉတွၼ်ႈငႃးသိုၵ်းၶဝ် သမ်ႉပေႃးၵိုၼ်းလူင်ဝႆႉၼႆၶႃႈ။ ဝဵင်းသီႇပေႃႉၼႆႉ လႆႈထုၵ်ႇတပ်ႉသိုၵ်း TNLA ဢွၼ်ႁူဝ် ၸုမ်းၶွၼ်ႉတဝ်ႉမၼ်း လၢႆမူႇလၢႆၸုမ်း ၶဝ်ႈတိုၵ်းသိမ်းဢဝ် သိမ်းပႅတ်ႈ သိုၵ်းမၢၼ်ႈ တပ်ႉၶယ 505၊ 504 လႄႈ တပ်ႉၶလယ 23 ဢိၵ်ႇပႃးတင်းႁူင်းပလိၵ်ႈ ၼႂ်းၸႄႈဝဵင်းသီႇပေႃႉလႄႈ လုမ်းပွင်ၵၢၼ်ဢုပ်ႉပိူင်ႇ ဢၼ်မီးတီႈၼႂ်းဝဵင်းၼၼ်ႉ လႆႈတင်းမူတ်း မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 10 2024။ ၽွင်းၽႅၼ်ၵၢၼ်ယၢၼ်ႇသိုၵ်း 1027 ၶၵ်ႉတွၼ်ႈ 2 ၼၼ်ႉ ၵုမ်းၵမ်မႃး ဝၢႆးသေသိုၵ်းမၢၼ်ႈ ၶိုၼ်းတိုၵ်းသိမ်းဢဝ်လႆႈၵျွၵ်ႉမႄးယဝ်ႉ ၽၢႆႇသိုၵ်းမၢၼ်ႈၶဝ် ၶိုၼ်းၶွၼ်ႈႁႅင်းသိုၵ်း လူႉတီႈၵျွၵ်ႉမႄးသေလႄႈ ၶိုၼ်းတိုၵ်းတေႃးဢဝ်ၶိုၼ်းသေ ၸင်ႇသိမ်းဢဝ်လႆႈဝဵင်းၵႂႃႇၶိုၼ်းတင်းမူတ်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉသေလႄႈ ၵူၼ်းမိူင်းၼႂ်းပိုၼ်ႉတီႈ ဢၼ်ႁူႉၸၵ်းငဝ်းလၢႆးၵၢၼ်သိုၵ်းၵေႃႉၼိုင်ႈ လၢတ်ႈၼႄဝႃႈ တီႈၼႂ်းမိူင်းတႆးပွတ်းႁွင်ႇၼႆႉ ဢမ်ႇမီးၸုမ်းသိုၵ်းသေၸုမ်းယဝ်ႉလႄႈ ၵိုတ်းၶဝ်ၸုမ်းလဵဝ်ၵူၺ်းယဝ်ႉလႄႈ ဢမ်ႇၵုမ်ႇထူၼ်ႈ ဢမ်ႇၸၢင်ႈၵႅတ်ႇၶႄ ႁပ်ႉမိုဝ်းတိုၵ်းၸွမ်းသိုၵ်းမၢၼ်ႈလႆႈယဝ်ႉလႄႈ ၸင်ႇလႆႈၺႃးၽၢႆႇသိုၵ်းမၢၼ်ႈၶဝ် တိုၵ်းသိမ်းဢဝ်ဝဵင်းသီႇပေႃႉၵႂႃႇငၢႆႈငၢႆႈ ဢမ်ႇပေႃးလႆႈတိုၵ်းယၢပ်ႇ ၸႂ်ႉၶၢဝ်းယၢမ်းႁိုင် မိူၼ်တီႈၼွင်ၶဵဝ်လႄႈၵျွၵ်ႉမႄးၼႆၶႃႈ။ တင်ႈတႄႇႁူဝ်လိူၼ်ဢွၵ်ႇထူဝ်ႇပႃႇ ၼႂ်းပီ 2025 ၼၼ်ႉမႃး သိုၵ်းမၢၼ်ႈလုၵ်ႉတၢင်းၵျွၵ်ႉမႄးသေလႄႈ ၶိုၼ်ႈတိုၵ်းဢဝ်ဝဵင်းသီႇပေႃႉၼႆႉ ႁိုင်ၶၢဝ်းတၢင်းမွၵ်ႈ 15 ဝၼ်းၵူၺ်းသေလႄႈ ဝၢႆးၼၼ်ႉ သိုၵ်းမၢၼ်ႈၸင်ႇသိမ်းလႆႈဝဵင်းသီႇပေႃႉၼႆၶႃႈ။ ပေႃးယဝ်ႉ တီႈဝဵင်းသီႇပေႃႉၼႆႉ တပ်ႉသိုၵ်းမၢၼ်ႈၶဝ် ၸၢင်ႈတေသိုပ်ႇႁႅင်းသိုၵ်း တိုၵ်းသိမ်းဢဝ်ဝဵင်းဢၼ် TNLA ၵုမ်းၵမ်ဝႆႉ ၼႂ်းၸိုင်ႈတႆးပွတ်းႁွင်ႇ သီႇဝဵင်းၼၼ်ႉ ပဵၼ်ဝဵင်းမိူင်းၵုတ်ႈ၊ ဝဵင်းမိူင်းမိတ်ႈ၊ ၼမ်ႉတူႈ၊ ၼမ်ႉသၼ်ႇ ၸိူဝ်းၼႆႉယူႇ။ တႃႇတေတိုၵ်းဢဝ်ၶိုၼ်းဝဵင်းၼႆႉၵေႃႈ တေႃႈလဵဝ် တပ်ႉၵၢင်ႁၢဝ်သိုၵ်းမၢၼ်ႈ တိုၵ်ႉသိုပ်ႇပွႆႇမၢၵ်ႇသႂ်ႇ ဢမ်ႇထၢတ်ႇဢမ်ႇဝၢႆးၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈသီႇပေႃႉၼႆၶႃႈၼေႃႈ။ တွၼ်ႈတႃႇၶၢဝ်ႇၸွင်ႈၼႆႉၵေႃႈ ၽၢၵ်ႇပီႈၼွင်ႉၶဝ် ၵူတ်းလၢႆႉၵူတ်းသျႄးပၼ်ၼမ်ၼမ်သေၵမ်းၶႃႈ။ ၼႆႉၵေႃႈပဵၼ်ၶွင်ႉမႃးၸၢႆးၵေႃးလီးယႃးမိူၼ်ၵၼ်ၼႆၶႃႈၼေႃႈ။ ၵေႃႈပိူဝ်ႈဝႃႈ ႁဵတ်းၽၢင်ႉဝႆႉၼႆၶႃႈ ၵူဝ်ယူႇထုပ်ႉၶွင်ႉၵဝ်ႇမၼ်းၵွႆၼႆၶႃႈၼေႃႈ။ ၵေႃႈပိူဝ်ႈဝႃႈ ၶႅၵ်ႇၶိၵ်ႉၼႆႉၼႆၶႃႈ ႁၼ်ၶွင်ႉယူႇထုပ်ႉတႆးၵေႃႉၶဝ် ၵွႆၼမ်ဝႆႉၼႆၶႃႈၼေႃႈ။ ၵေႃႈမၼ်းလႄႈ ပီႈၼွင်ႉၶဝ်တိတ်းတၢမ်းဢၼ်ၼႆႉပၼ်ၽွင်ႈၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵႂႃႇမၼ်းထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ဢေႃႈ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃးလီးယႃး မႂ်ႇသုင်ၶႃႈ။